မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 23 လိူၼ်ထူၼ်ႈ 5 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၺႃးၵၼ် ၵဵဝ်ႇလူၺ်ႈလွင်ႈ ၶၢဝ်ႇဝၢၼ်ႈၵၢၼ်မိူင်း ဢၼ်ၵိူတ်ႇၶိုၼ်ႈၼႂ်းမိူင်းႁူမ်ႈတုမ်တူဝ်ၶႃႈ ၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈမႃးတူၺ်း ပၢင်တိုၵ်းတၢင်းမိူင်းယၢင်းၽိူၵ်ႇ။ တီႈမိူင်းယၢင်းၽိူၵ်ႇၼႆႉၵေႃႈ လႆႈဝႃႈပဵၼ်ပၢင်တိုၵ်းယႂ်ႇၵၼ်မႃး ၼပ်ႉတင်ႈတႄႇ သိုၵ်းမၢၼ်ႈယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းမႃးၵေႃႈ ပဵၼ်ပၢင်တိုၵ်းၵၼ်မႃးယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၶႃႈၼေႃႈ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼႆႉ ၽၢႆႇတၢင်းတပ်ႉသိုၵ်း KNLA ၶဝ် KNDO ၶဝ် PDF ၶဝ် ႁုပ်ႈယိုတ်းလႆႈ တပ်ႉသိုၵ်းမၢၼ်ႈ ၸွမ်းလႅၼ်လိၼ်ထႆးၼႆႉ လၢႆလၢႆတီႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တိုၵ်ႉမုင်ႈၼႃႈ တႃႇတေၶဝ်ႈယိုတ်းသိမ်း တီႈတၢင်းမျႃႉဝတီႇထႅင်ႈၵမ်းၼိုင်ႈၶႃႈၼေႃႈ။ တီႈၼႆႈၼႆႉ တီႈတၢင်းမျႃႉဝတီႇၼႆႉ တၢင်းၽၢႆႇယၢင်းၽိူၵ်ႇၶဝ် PDF ၶဝ် လႆႈဝႃႈ ယိုတ်းသိမ်းၵႂႃႇလႆႈလၢႆလၢႆတပ်ႉ တပ်ႉသိုၵ်းမၢၼ်ႈၶႃႈၼေႃႈ။ ဢၼ်လွင်ႈယႂ်ႇတွၼ်ႈတႃႇသိုၵ်းမၢၼ်ႈ။ မိူဝ်ႈလဵဝ်ၼႆႉ တၢင်းၽၢႆႇတၢင်းမိူင်းထႆးၵေႃႈ တိုၵ်ႉၽိူမ်ႉထႅမ်ႁႅင်းသိုၵ်းတၢင်းမိူင်းထႆးဝႆႉ ၼင်ႇႁိုဝ်ဝႃႈ သင်ဝႃႈတိုၵ်းယိုဝ်းၵၼ်မႃး ႁၢဝ်ႈႁႅင်းလိူဝ်ၼႆႉၼႆ ၼင်ႇႁိုဝ် ၽၢႆႇတၢင်းမၢၼ်ႈၵေႃႈလီ ၽၢႆႇတၢင်းယၢင်းၶဝ်ၵေႃႈလီ ၼင်ႇႁိုဝ်တေဢမ်ႇပၢႆႈၶဝ်ႈမႃးၼႂ်းမိူင်းထႆးၼၼ်ႉၶႃႈၼေႃႈ။ ဝႃႈထႆးၶဝ်ၵေႃႈ ဢဝ်ႁႅင်းသိုၵ်းၶဝ်ၼႆႉၵေႃႈ ဢိူမ်ႈၸမ်ဝႆႉ တင်းၼမ်တင်းလၢႆၶႃႈၼေႃႈ။ ယဝ်ႉၵေႃႈ ႁၢင်ႈႁႅၼ်းၶိူင်ႈမိၼ် F-16 ဝႆႉၶႃႈၼေႃႈ။ ၶိူင်ႈမိၼ် F-16 ၶဝ်ၼႆႉ တေယူႇဝႆႉတၢင်းၼၶွၼ်းသဝၼ်ၶႃႈၼေႃႈ။ တီႈၼႆႈၼႆႉ သင်ၸိူဝ်ႉဝႃႈလူဝ်ႇၸႂ်ႉမႃးၼႆ ႁႂ်ႈမၼ်းမိၼ်လႆႈၶိုၼ်ႈၵမ်းသိုဝ်ႈၼႆ ၼႆႉၵေႃႈ ၶဝ်ၵေႃႈႁၢင်ႈႁႅၼ်းဝႆႉၶႃႈၼေႃႈ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းလွင်ႈဝႃႈ ပၢင်တိုၵ်းဢၼ်ၼႆႉ ၸွင်ႇတေၸၢင်ႈသိမ်းလႆႈမိူင်းမျႃႉဝတီႇ မိူၼ်ၸိူင်ႉၼင်ႇၵမ်းဢွၼ်တၢင်းႁႃႉၼႆတႄႉၵေႃႈ တိုၵ်ႉလႅပ်ႈတေႁၢင်ႇၵႆယူႇ။ ယွၼ်ႉပိူဝ်ႈသင်လႃႇၼႆ ၽၢႆႇတၢင်းမိူင်းထႆးၶဝ် ပႆႇၶႂ်ႈႁႂ်ႈမၼ်းၵိူတ်ႇၶိုၼ်ႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈတၢင်းမိူင်းထႆးၶဝ်ၵေႃႈ ပေႃးဝႃႈယိုတ်းၵႂႃႇလႆႈတီႈမျႃႉဝတီႇၼႆႉၼႆ ၽၢႆႇတၢင်းၵၢၼ်ၵႃႉၶၢႆမိူင်းထႆး တႃႇတေၶဝ်ႈၸူးမိူင်းႁူမ်ႈတုမ်တူဝ်ၶဝ်ၵေႃႈ မၼ်းၵေႃႈတေၵွႆၵႂႃႇတီႈၼႆႈၶႃႈၼေႃႈ။ မၼ်းၵေႃႈတေလူႉသုမ်းၵႂႃႇတင်းၼမ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်းမိူင်းထႆးၵေႃႈ တေဢမ်ႇပႆႇၶႂ်ႈပၼ်ႁႂ်ႈယိုတ်း ၼင်ႇၵဝ်ႇတီႈမျႃႉဝတီႇၼႆႉ။ ၵူၺ်းၵႃႈဝႃႈ ပေႃးပဵၼ်တပ်ႉ ၸွမ်းတပ်ႉဢၼ်ယူႇၸွမ်းလွႆၸိူဝ်းၼၼ်ႉတႄႉ သုၼ်ႇယႂ်ႇၼႆႉ တေပဵၼ်တပ်ႉသိုၵ်းယၢင်း KNDO ၶဝ် KNLA ၶဝ် PDF ၶဝ် ယိုတ်းသိမ်းၵႂႃႇလႆႈတင်းၼမ်ယဝ်ႉၼႆၶႃႈၼေႃႈ။ ၵမ်းၼႆႉၵေႃႈ ပေႃးဝႃႈမၼ်းပဵၼ်ၸိူင်ႉၼႆမႃးၼႆ ပေႃးဝႃႈယၢင်းၽိူၵ်ႇၵေႃႈ လုၵ်ႉၶိုၼ်ႈတိုၵ်းႁႅင်းႁႅင်းၸိူင်ႉၼႆ ၵမ်းၼႆႉ တၢင်းယၢင်းလႅင်ၵေႃႈ တိုၼ်းတိုၵ်းႁၢဝ်ႈႁႅင်းဝႆႉယူႇယဝ်ႉၶႃႈၼေႃႈ။ တီႈၼႆႈၼႆႉ ၸၢင်ႈပဵၼ် ပၢင်တိုၵ်းဢၼ်ယိုတ်းယၢဝ်းၵႂႃႇလႆႈ ယဝ်ႉၵေႃႈ ၸၢင်ႈပဵၼ်ပၢင်တိုၵ်းဢၼ်ယႂ်ႇ။ ပေႃးဝႃႈၶဝ်ၵိၼ်လႆႈ ပိုၼ်ႉတီႈၸွမ်းလႅၼ်လိၼ်ၼႆႉ သဵင်ႈသဵင်ႈယဝ်ႉၼႆတႄႉၵေႃႈ ပွင်ႇဝႃႈ သိုၵ်းမၢၼ်ႈၼၼ်ႉ မၼ်းတေလႆႈၸႂ်ႉၶိူင်ႈမိၼ် ပဵၼ်သုၼ်ႇယႂ်ႇၵူၺ်းၶႃႈၼေႃႈ ၼႂ်းၵၢၼ်တေႃႇသူႈၶွင်မၼ်း။ ဢၼ်ၼႆႉၵေႃႈ တေၸၢင်ႈတုမ်ႉတိူဝ်ႉတေႃႇၵူၼ်းမိူင်းႁဝ်းၶႃႈတင်းၼမ်။ ၵမ်းၼႆႉ ပေႃးမႃးတူၺ်းထႅင်ႈတၢင်း လုၵ်ႉသေပၢင်တိုၵ်းယႂ်ႇတီႈမိူင်းယၢင်းၵိူတ်ႇၶိုၼ်ႈယဝ်ႉၼၼ်ႉၼႆ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈတၢင်းပၢင်တိုၵ်းယႂ်ႇတီႈမိူင်းရၶႅင်ႇၼႆႉ ရၶႅင်ႇၼႆႉ လႆႈဝႃႈယိုတ်းၵုမ်းၵမ်လႆႈ တပ်ႉသိုၵ်းမၢၼ်ႈတင်းၼမ်တင်းလၢႆၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းတပ်ႉသိုၵ်းရၶႅင်ႇ AA ၶဝ်ဢွၵ်ႇမႃးပိုၼ်ၽၢဝ်ႇဝႃႈ ၵူၼ်းၼုမ်ႇ ၵူၼ်းသၢဝ် ပေႃးပဵၼ်ၵူၼ်းၸၢႆး ဢႃႇယု 18 တေႃႇထိုင် 25 ၼေႃႈ တိုၼ်းတေဢမ်ႇလႆႈဢွၵ်ႇဝၢၼ်ႈဢွၵ်ႇမိူင်း။ ၼၢင်းယိင်းၵေႃႈ တေႃႇၼင်ႇၼၼ်။ ပေႃးပဵၼ်ၼၢင်းယိင်းဢႃႇ တေႃႇထိုင် 25၊ ပေႃးပဵၼ်ၵူၼ်းၸၢႆး တေႃႇထိုင် 35 ၶႃႈၼေႃႈ။ 35 လူင်းတႂ်ႈ တေႃႇထိုင် 18 ၼႆႉ တိုၼ်းတေဢမ်ႇပၼ်ဢွၵ်ႇမိူင်းယဝ်ႉၼႆၶႃႈၼေႃႈ။ ရၶႅင်ႇၶဝ်ၵေႃႈ ႁဵတ်းလိၵ်ႈဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ တီႈၼႆႈၼႆႉ မီးသိုၵ်းရၶႅင်ႇၶဝ်ၵူၺ်းႁႃႉ ပိုၼ်ၽၢဝ်ႇဝႃႈ ဢမ်ႇပၼ်ၵူၼ်းမိူင်း ဢမ်ႇပၼ်ၵူၼ်းၼုမ်ႇ ဢွၵ်ႇဝၢၼ်ႈဢွၵ်ႇမိူင်း ဝႃႈၼၼ်ၼႆ ဢမ်ႇၸႂ်ႈ။ ၼႂ်းတႆးႁဝ်းၶႃႈၵေႃႈ ယၢမ်ႈပိုၼ်ၽၢဝ်ႇမႃးယဝ်ႉၶႃႈၼေႃႈ။ ၼႂ်းတႆးႁဝ်းၶႃႈၵေႃႈ ယၢမ်ႈပိုၼ်ၽၢဝ်ႇမႃး ဢွၼ်တၢင်းၼၼ်ႉယဝ်ႉ။ ၵူၺ်းၵႃႈဝႃႈ တႆးႁဝ်းၶႃႈတႄႉ ဢမ်ႇႁဵတ်းလႆႈ ဢမ်ႇႁႄႉႁၢမ်ႈလႆႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈတပ်ႉသိုၵ်းတႆးၼၼ်ႉ ဢမ်ႇမီးဢႃႇၼႃႇ တႃႇတေႁူမ်ႇလူမ်ႈဝၢၼ်ႈမိူင်းႁဝ်းလႆႈ ယဝ်ႉၵေႃႈ ဢမ်ႇမီးဢႃႇၼႃႇ တႃႇတေၵႅတ်ႇၶႄႁႄႉၵင်ႈလႆႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ တၢင်းမၼ်းဢွၵ်ႇၼႆႉ မီးလၢႆတၢင်း ယဝ်ႉၵေႃႈ ၸုမ်းယိပ်းၵွင်ႈၵၢင်ႇၵေႃႈ မီးလၢႆၸုမ်း။ ပေႃးဢမ်ႇဢွၵ်ႇလႆႈတၢင်းၼႃႈတီႈၶူဝ်းလၢႆးၵေႃႈ ဢွၵ်ႇတၢင်းၼႃႈတီႈၶူဝ်းၶဵဝ်၊ ဢမ်ႇဢွၵ်ႇတၢင်းၼႃႈတီႈၶူဝ်းၶဵဝ်လႆႈၵေႃႈ ဢွၵ်ႇတၢင်းၼႃႈတီႈပျီႇတူႉၸိတ်ႉၼႆ မၼ်းပဵၼ်ၸိူင်ႉၼၼ်။ မၼ်းယွၼ်ႉပိူဝ်ႈမၼ်းမီးလၢႆၽၢႆႇ မၢင်ပိုၼ်ႉတီႈၵေႃႈ ဢွၵ်ႇၼႂ်းပိုၼ်ႉတီႈမၢၼ်ႈ ၸိူင်ႉၼၼ်ၼၼ်ႉၶႃႈၼေႃႈ။ မိူင်းတႆးတႄႉ တပ်ႉသိုၵ်းတႆးတႄႉၵေႃႈ ပွင်ႇဝႃႈ ဢမ်ႇပႆႇႁဵတ်းလႆႈၼႃႇ တီႈဢၼ်ဝႃႈ ဢမ်ႇပၼ်ၵူၼ်းမိူင်းဢွၵ်ႇမိူင်းၼႆၶႃႈၼႃႇ။ ၵမ်းၼႆႉ ၽၢႆႇတၢင်းရၶႅင်ႇၶဝ်တႄႉ ထၢမ်ဝႃႈ ၸွင်ႇတေႁဵတ်းလႆႈႁႃႉၼႆ ရၶႅင်ႇၶဝ်ၼႆႉတႄႉ ၵမ်ႈၼမ်တႄႉ တေႁဵတ်းလႆႈၶႃႈ။ ယွၼ်ႉပိူဝ်ႈသင်လႃႇၼႆ ရၶႅင်ႇၶဝ်ၼၼ်ႉ တေႃႇႁႂ်ႈတပ်ႉသိုၵ်းရၶႅင်ႇ မီးလၢႆၸုမ်းသေတႃႉ ၵူၺ်းၵႃႈဝႃႈ ဢၼ်မီးဢဵၼ်ႁႅင်းယႂ်ႇသေလႄႈ မီးဢႃႇၼႃႇပႃႇဝႃႇ ၼႂ်းမိူင်းရၶႅင်ႇၼၼ်ႉ မၼ်းပဵၼ်တပ်ႉသိုၵ်း ULA AA ဢၼ်ထုၼ်းမျၢတ်ႈၼၢႆႇၶဝ် ဢွၼ်ႁူဝ်ၼၼ်ႉၶႃႈၼႃႇၼေႃႈ။ တီႈၼႆႈၼႆႉ လႆႈဝႃႈ ပဝ်ႉမၢႆသုင်သုတ်းၶွင်ရၶႅင်ႇၶဝ်တႄႉ ၶဝ်ႁႂ်ႈတိုၵ်းသိမ်းလႆႈမိူင်းရၶႅင်ႇတင်းသဵင်ႈ ယူႇၽၢႆႇတႂ်ႈၵမ်မိုဝ်းရၶႅင်ႇသေဢမ်ႇၵႃးၼႆ သိုၵ်းရၶႅင်ႇၶဝ်ၼႆႉ တေမႃးႁူမ်ႈၵၼ်တင်း PDF သေလႄႈ ထူဝ်းလူင်းမႃးမိူင်းမၢၼ်ႈပွတ်းၵၢင်ၼၼ်ႉၶႃႈၼႃႇၼေႃႈ။ မၢႆထိုင်ဝႃႈ တၢင်းယၢင်ႇၵုင်ႇ ၼေႇပျီႇတေႃႇ ၸိူဝ်းၼၼ်ႉၼၼ်ႉၶႃႈၼႃႇၼေႃႈ တေလူင်းမႃး ၶဝ်ဝႃႈ ဢလီႇပၢႆးၼႆႉ တေၶဝ်ႈမႃးၼႂ်းၵၢင်မိူင်း မိူင်းမၢၼ်ႈၼႆႉၶႃႈၼေႃႈ။ ယဝ်ႉသိုၵ်းရၶႅင်ႇၶဝ်ၼႆႉ ၶဝ်တေၶၢမ်ႈမႄႈၼမ်ႉဢေႇရႃႇဝတီႇၶဝ်ႈမႃး ယဝ်ႉၵေႃႈ ႁူမ်ႈၽွမ်ႉၵၼ်တင်း PDF ၸိူဝ်းၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ လႆႈဝႃႈ PDF ၶဝ်ၼႆႉ မုင်ႈမွင်း တၢင်းၸွႆႈထႅမ်ဝႆႉ တီႈသိုၵ်းရၶႅင်ႇၶဝ်ၼႆႉ တင်းၼမ်ၶႃႈ။ ယွၼ်ႉပိူဝ်ႈ သိုၵ်းရၶႅင်ႇၶဝ်ၼႆႉ ၽႅၼ်ၵၢၼ်သိုၵ်းၶဝ် ၵၢၼ်ၸတ်းသိုၵ်းၶဝ် ၵၢၼ်တိုၵ်းၶဝ်ၼႆႉ ပေႃးမႃးတႅၵ်ႈၵၼ် လၢႆလၢႆၶိူဝ်း ၸိူဝ်းဢၼ်လုၵ်ႉၶိုၼ်ႈတိုၵ်းၵႂႃႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ရၶႅင်ႇၼႆႉ လႆႈဝႆႉပဵၼ်ဝႆႉထီႉၼိုင်ႈၶႃႈၼေႃႈ ၼႂ်းၵၢၼ်တေႃႇသူႈ။ ၵမ်းၼႆႉ ဢမ်ႇဝႃႈ လွင်ႈၽွမ်ႉႁူမ်ႈၵၼ်ၼႆႉ ဢမ်ႇဝႃႈလွင်ႈဢဵၼ်ႁႅင်း ၵၢၼ်ဝၢင်းၽႅၼ်ၼႆႉ ရၶႅင်ႇၼႆႉ လႆႈဝႃႈပဵၼ်ထီႉၼိုင်ႈဝႆႉ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်တူဝ်ၶႃႈ တင်းသဵင်ႈ တေမီးယူႇ 20 ၸုမ်း၊ ၼႂ်း 20 ၸုမ်းၼႆႉ ရၶႅင်ႇၼႆႉ ပဵၼ်ထီႉၼိုင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်းဝႃႈ ရၶႅင်ႇၼႆႉၵေႃႈ ပေႃးဝႃႈၶဝ်ႁဵတ်းလႆႈ ဢမ်ႇပၼ်ၵူၼ်းၼုမ်ႇၶဝ် ၵူၼ်းၼုမ်ႇၵူၼ်းသၢဝ်ၸိူဝ်းၼႆႉ ၶဝ်ႈႁၢပ်ႇၵၢၼ်သိုၵ်းသဵင်ႈသဵင်ႈၼႆ။ ၵမ်းၼႆႉ သမ်ႉမီးၶၢဝ်ႇမႃး ၽၢႆႇတၢင်းမိူင်းၶႄႇၶဝ်ၼႆႉ ႁၼ်ဝႃႈ ဢမ်ႇဢဝ်သိုၵ်းရၶႅင်ႇလူင်းလႆႈဢႃႈ၊ ဢမ်ႇဢဝ်ၵိုတ်း ဢမ်ႇၵိုတ်းလႆႈ ဢမ်ႇႁၢမ်ႈလႆႈ သိုၵ်းရၶႅင်ႇၶႃႈၼေႃႈ။ ၽၢႆႇတၢင်းမိူင်းၶႄႇၶဝ်ၼႆႉ မိူဝ်ႈလဵဝ်ၼႆႉ မိူင်းၶႄႇၶဝ်သမ်ႉ ၵႂႃႇမိပ်ႇ ပင်ႇၵလႃးတဵတ်ႈၶႃႈၼေႃႈ၊ မိပ်ႇပင်ႇၵလႃးတဵတ်ႈၼႆႉ ႁႂ်ႈမိပ်ႇသိုၵ်းရၶႅင်ႇၼႆၶႃႈၼေႃႈ၊ ယႃႇပေႁႂ်ႈသိုၵ်းရၶႅင်ႇၼႆႉ မႃးဢိူမ်ႈၸမ်လႅၼ်လိၼ် ပင်ႇၵလႃးတဵတ်ႈၼႆၶႃႈၼေႃႈ။ ဢၼ်ၼၼ်ႉပဵၼ်ၶႄႇၶဝ်ဝၢင်းၽႅၼ်။ ၵမ်းၼႆႉၶႃႈ တီႈၶႄႇၶဝ်တႄႉ ၶဝ်ၵေႃႈလၢတ်ႈဝႃႈ ဢမေႇရိၵၢၼ်ႇၼႆႉ ၶဝ်ႈမႃးတၢင်းဢမေႇရိၵၢၼ်ႇၼႆႉ မႃးပၼ်ႁႅင်းရၶႅင်ႇၼႆၼေႃႈ ၶႄႇၶဝ်ဝႃႈၶႃႈၼႃႇ။ ဢမေႇရိၵၢၼ်ႇၶဝ်ၼႆႉ ၸိမ်ၵူၼ်း ၸိမ်တၢင်းၸွႆႈထႅမ်ဢဝ်ၶဝ်ႈမႃးတီႈရၶႅင်ႇဢဝ်ၼႆ။ ၵမ်းၼႆႉ ၼင်ႇႁိုဝ်တေဢမ်ႇမီးလွင်ႈတုမ်ႉတိူဝ်ႉတေႃႇမိူင်းပင်ႇၵလႃးတဵတ်ႈၼႆႉ ႁႂ်ႈပင်ႇၵလႃးတဵတ်ႈၼႆႉၵေႃႈ မႃးမိပ်ႇရၶႅင်ႇတႅၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တီႈၼႆႈၼႆႉ တေႁဵတ်းႁႂ်ႈရၶႅင်ႇၶဝ် ထူပ်းတၢင်းယၢပ်ႇတီႈၼႆႈ။ ပေႃးဝႃႈ ရၶႅင်ႇၶဝ်ၼႆႉ မၼ်းၸိူင်ႉႁိုဝ်ၼႆ ၶဝ်လဵၼ်ႈၵၢၼ်မိူင်းၼႆႉ ၶဝ်ႁဵတ်းၵေႃႉဝႆႉသၢမ်ၽၢႆႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၼေႃႈ။ သၢမ်ၽၢႆႇ သၢမ်ၽၢႆႇၼႆႉ မၢႆထိုင်မိူင်းမႁႃႇဢမ်းၼၢတ်ႈမၼ်းၶႃႈၼႃႇ။ ၼိုင်ႈၼႆႉ ႁဵတ်းၵေႃႉဝႆႉၶႄႇ ယွၼ်ႉပိူဝ်ႈၶႄႇၼႆႉ မႃးလူင်းတိုၼ်းလၢင်းၼႂ်းမိူင်းၶဝ်။ ရၶႅင်ႇထုၼ်းမႅၼ်ႈၼႆႉ ၶဝ်ၼႆႉ ၶဝ်ယၢမ်ႈလၢတ်ႈဝႃႈ ဢမ်ႇဝႃႈၵူၼ်းမိူင်းလႂ် ၵူၼ်းၶိူဝ်းလႂ်ၵေႃႈယဝ်ႉ ပေႃးဝႃႈမၼ်းပဵၼ်ၽွၼ်းလီတႃႇမိူင်းႁဝ်း ႁဝ်းႁပ်ႉၵူႈၸုမ်းဢႃႈ ၼႃႇ ၶဝ်ၵေႃႈဝႃႈဝႆႉၸိူင်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၶႄႇၵေႃႈယဝ်ႉ ယွၼ်ႉပိူဝ်ႈၶႄႇၼႆႉ မိူဝ်းလူင်းတိုၼ်းလၢင်းၼႂ်းမိူင်းရၶႅင်ႇ မိူၼ်ၸိူင်ႉၼင်ႇ ထၢၼ်ႇႁိၼ်ၼႆႉ မိူၼ်ၸိူင်ႉၼင်ႇ ၼမ်ႉမၼ်းၼႆႉ ၵႅတ်ႉၼႆႉ ၸိူင်ႉၼၼ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉလၢႆၸိူဝ်ႉလၢႆလွင်ႈၼႃႇ တႃႈႁိူဝ်းဝႃႈၸိူင်ႉၼႆ မၼ်းပဵၼ်ၼႂ်းမိူင်းရၶႅင်ႇၼႃႇ လၢႆတီႈၶႄႇၶဝ်မိူဝ်းလူင်းၼႆႉ။ ၵမ်းၼႆႉ ရၶႅင်ႇၶဝ်လၢတ်ႈဝႃႈ တေဢဝ်ႁူမ်ႇလူမ်ႈပၼ်မိူင်းၶႄႇ တေဢဝ်ႁူမ်ႇလူမ်ႈပၼ် ပၢႆးမၢၵ်ႈမီးမိူင်းၶႄႇ တီႈလႂ်မီးပၢႆးမၢၵ်ႈမီးမိူင်းၶႄႇၼၼ်ႉ တေဢမ်ႇပၼ်ႁႂ်ႈတုမ်ႉတိူဝ်ႉၼႆၶႃႈၼေႃႈ။ ပေႃးဝႃႈတင်းသွင်ၽၢႆႇၼႆႉ ဢမ်ႇဝႃႈသိုၵ်းမၢၼ်ႈၵေႃႈလီ ဢမ်ႇဝႃႈသိုၵ်းရၶႅင်ႇၵေႃႈလီ ၵေႃႈ ၼင်ႇႁိုဝ်တေဢမ်ႇၺႃးၶႄႇမိပ်ႇၼၼ်ႉၼႆ ၶဝ်ၵေႃႈလၢတ်ႈဝႃႈ တေႁူမ်ႇလူမ်ႈပၼ်ပၢႆးမၢၵ်ႈမီးမိူင်းၶႄႇၶႃႈၼေႃႈ။ ၵေႃႈၼႂ်းမိူင်းၶႄႇၼႆႉ မိပ်ႇသိုၵ်းရၶႅင်ႇ မိပ်ႇတၢင်းၵူတ်ႉၵေႃႈဢမ်ႇလႆႈ မိပ်ႇတၢင်းသိုဝ်ႈၵေႃႈဢမ်ႇလႆႈတႄႉတႄႉလႄႈ ပေႃးတေမိပ်ႇမၼ်းႁႅင်းႁႅင်းၵေႃႈ မၼ်းသမ်ႉတေဢဝ်တႃဝၼ်းတူၵ်းၼႆႉ ၶဝ်ႈမႃးတိၵ်းတိၵ်းၼႆ ၶႄႇၵေႃႈႁၼ်ဝႃႈ တႃႇတေမိပ်ႇသိုၵ်းရၶႅင်ႇလႆႈၼႆ လူဝ်ႇဢဝ်ပင်ႇၵလႃးတဵတ်ႈၼႆႉမိပ်ႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ သိုၵ်းရၶႅင်ႇၼႆႉ တေလႆႈႁပ်ႉမိုဝ်းတင်းပင်ႇၵလႃးတဵတ်ႈထႅင်ႈ။ ၵေႃႈၼႆ ပေႃးဝႃႈလႆႈႁပ်ႉမိုဝ်းတင်းပင်ႇၵလႃးတဵတ်ႈၼႆ ဢၼ်ပဵၼ်ၸုမ်းမုသလိမ်ႇရူဝ်ႇႁိၼ်းယႃးၶဝ်ၸိူဝ်းၼၼ်ႉၵေႃႈ တေမီးႁႅင်းမႃးၶိုၼ်း ယွၼ်ႉပိူဝ်ႈသင်ၼႆ ပင်ႇၵလႃးတဵတ်ႈၵေႃႈ လူဝ်ႇမိပ်ႇသိုၵ်းရၶႅင်ႇၼေႃႈ။ ပေႃးမိပ်ႇသိုၵ်းရၶႅင်ႇၵေႃႈ တေၽိူမ်ႉထႅမ်ႁႅင်းပၼ်တီႈၸုမ်းဢႃႇသႃႇၶဝ်ၼေႃႈ ၸုမ်းမုသလိမ်ႇရူဝ်ႇႁိၼ်းယႃးၶဝ် တေၸၢင်ႈယုၵ်ႉဢဝ်ၸၢဝ်းၶိူဝ်းသွင်ၶိူဝ်းၼႆႉ ၶိုၼ်းမၢင်ႇၵၼ်။ တႄႇဝႃႈ ရၶႅင်ႇၵေႃႈ ၵမ်းၼႆႉ ၼင်ႇႁိုဝ်မၼ်းတေသိုပ်ႇယူႇၵႂႃႇလႆႈၼၼ်ႉၼႆ မၼ်းၵေႃႈတေၶယၢႆႇဢမ်းၼၢတ်ႈမၼ်းၶႃႈၼေႃႈ။ မၼ်းၸင်ႇဝႃႈ ၶႂၢၵ်ႈဢဵၼ်ႁႅင်းသိုၵ်းမၼ်း ၶဝ်ႈၼႂ်းမိူင်းမၢၼ်ႈပွတ်းၵၢင်ၼႆၶႃႈၼေႃႈ။ ရၶႅင်ႇၶဝ်ၼႆႉ ၶဝ်တေဝၢင်းၽႅၼ်ၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းပၢင်တိုၵ်းဢၼ်ၼၼ်ႉတႄႉ မၼ်းတင်ႈတေပဵၼ်ပၢင်တိုၵ်းယႂ်ႇၵႂႃႇထႅင်ႈ ၶၢဝ်းယၢဝ်းယူႇၶႃႈၼေႃႈ။ မၼ်းၸင်ႇသိုၵ်းမၢၼ်ႈၵေႃႈ ဢဝ်မႃးတူၺ်းၼႆ မၼ်းပႆႇမီး တိုဝ်ႉတၢင်းဝႃႈတေလူင်းလႃးလႃးၶႃႈၼႃႇ။ သိုၵ်းမၢၼ်ႈၼႆႉ မၼ်းယင်း မိူဝ်ႈလၢႆဝၼ်းပူၼ်ႉမႃးၼႆႉ မီးၼွင်ႉလႅင်လၢတ်ႈဝႃႈ ၼႂ်းၶၢဝ်းႁိုဝ်ၶၢဝ်းၽူၼ်ၼႆႉ တေဢၢၼ်းၶိုၼ်းသိမ်းဢဝ်ၶိုၼ်းလႆႈသဵင်ႈသဵင်ႈ ၸိူဝ်းဢၼ်ၶဝ်လႆႈသုမ်းၵႂႃႇ ၼႂ်းၽႅၼ်ႇလိၼ်ၸိုင်ႈတႆးၼၼ်ႉၶႃႈၼေႃႈ။ ဢၼ်ၶဝ်လႆႈသုမ်းပၼ်ၵူဝ်းၵၢင်ႉၼႆႉ ဢၼ်ၶဝ်လႆႈသုမ်းပၼ် TNLA ၼႆႉ လႆႈသုမ်းပၼ် PDF ၶဝ်ၼႆႉ သိုၵ်းမၢၼ်ႈၶဝ်ဝႃႈ တေဢၢၼ်းဢဝ်ႁႂ်ႈလႆႈၶိုၼ်း ၽၢႆႇၼႂ်းပီ 2025 ယဝ်ႉၵေႃႈ ၽၢႆႇၼႂ်းၶၢဝ်းၽူၼ်ၼႆၶႃႈၼေႃႈ။ ၽၢႆႇၼႂ်းၶၢဝ်းၽူၼ်ၼႆႉၵေႃႈ ႁႂ်ႈသိမ်းမႃးလႆႈၶိုၼ်းၼႆ။ ထၢမ်ဝႃႈ ပေႃးႁဝ်းမႃးထတ်းတူၺ်း လွင်ႈဝႃႈသိုၵ်းမၢၼ်ႈတေသိမ်းလႆႈၶိုၼ်းၼၼ်ႉ မၼ်းတေဢဝ်တၢင်းလႂ်သေသိမ်းလႃႇၼႆ မၼ်းတေဢဝ်ႁႅင်းသိုၵ်းၸွမ်းလိၼ်သေ ၶဝ်ႈသိမ်းၼၼ်ႉ ႁဝ်းမႃးတူၺ်းတၢင်းလႂ်ၵေႃႈ မၼ်းတေယၢပ်ႇဢႃႈ တွၼ်ႈတႃႇသိုၵ်းမၢၼ်ႈၼၼ်ႉ။ မၼ်းတေဢဝ်ၼိုင်ႈၼႆႉ မႃးတၢင်းၵၢင်ႁၢဝ်ၶႃႈၼေႃႈ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၸႂ်ႉတၢင်းၵၢင်ႁၢဝ်ၼၼ်ႉ မၼ်းတေပဵၼ်တရူၼ်း တေပဵၼ်ၶိူင်ႈမိၼ်ၶႃႈၼေႃႈ။ ယဝ်ႉၵေႃႈ မၢၵ်ႇလူင်ၼေႃႈ မၢၵ်ႇလူင် မၢၵ်ႇမျွၵ်ႉၼႆႉၶႃႈၼႃႇ။ ဢၼ်ၼၼ်ႉ မၼ်းတေၸႂ်ႉၼႆႉပဵၼ်လၵ်း။ ၵမ်းၼႆႉ တႃႇတေသူင်ႇၵူၼ်းယိုတ်းၼႃႈလိၼ်ၼႆႉ သိုၵ်းမၢၼ်ႈၵေႃႈ တေၸႂ်ႉၶိူင်ႈမိၼ်ၼႆႉ ပွႆႇၵူၼ်းၶႃႈၼေႃႈ။ မိူဝ်ႈလၢႆဝၼ်း မိူဝ်ႈဝႃး မိူဝ်ႈသိုၼ်းၶႃႈၼေႃႈ တီႈၶဝ်ၶိူင်ႈမိၼ်မိူဝ်းလူင်း မိူဝ်းၸွႆႈၵူၼ်းၶဝ်ၼၼ်ႉၶႃႈၼေႃႈ တီႈတၢင်းမိူင်းၶၢင် တီႈဝဵင်းဝၢၼ်ႈမေႃႇၶႃႈၼေႃႈ ဝဵင်းဝၢၼ်ႈမေႃႇမိူင်းၶၢင်ၼႆႉ တီႈၼႆႈၵေႃႈ ႁဵတ်းႁႂ်ႈသိုၵ်းၶၢင်ၶဝ်ႁူႉတၼ်းသေလႄႈ မိူဝ်ႈၽွင်းယၢမ်းဢၼ်ၶိူင်ႈမိၼ်ၶဝ်မႃးလူင်းၼၼ်ႉၼႆ သိုၵ်းၶၢင်ၶဝ်ပွႆႇတရူၼ်းၶဝ်ႈၵႂႃႇၶႃႈၼေႃႈ ပွႆႇတရူၼ်းၼႆႉၶဝ်ႈၵႂႃႇ ၵႂႃႇလေႃႇၶိူင်ႈမိၼ်ၶဝ်ၼႃႇ ၵႂႃႇလေႃႇဢဝ်ပၢၵ်ႇ ဢဝ်မၢၵ်ႇပွႆႇသႂ်ႇၶိူင်ႈမိၼ်ၶဝ် မၢၵ်ႇၶိူင်ႈမိၼ်ၶဝ် လႆႈလူႉလႅဝ်တူၵ်းၵႂႃႇၵၼ်းၼိုင်ႈ ယဝ်ႉၵေႃႈ ဢၼ်မီးလွင်ႈလူႉသုမ်းၵၼ်းၼိုင်ႈ ပွင်ႇဝႃႈပဵၼ်သွင်လမ်းၶႃႈၼေႃႈ။ မႃးလူင်းသၢမ်လမ်း တႃႇလမ်းလႆႈလွတ်ႈမိုဝ်းၵႂႃႇၶႃႈၼေႃႈ။ တီႈတၢင်းမိူင်းရၶႅင်ႇ ဢေႃႈ တီႈတၢင်းမိူင်းၶၢင် ဢဝ်ဝႃႈၵမ်းၼႆႉ ရၶႅင်ႇ ၶၢင် သျၢင်း ၵမ်းၼႆႉ ပေႃးမႃးယိပ်းမိုဝ်းၵၼ်တင်းယၢင်းၼႆ လႆႈဝႃႈဢဵၼ်ႁႅင်းၶဝ်ၼႆႉၵေႃႈ ၵႅၼ်ႇၶႅင်မႃးတႄႉတႄႉၶႃႈၼေႃႈ။ လႆႈဝႃႈဢဵၼ်ႁႅင်းၶဝ်ၼႆႉၵေႃႈ ၵႅၼ်ႇၶႅင်မႃးၼမ်။ ၵမ်းၼႆႉ PDF ၼႆႉၵေႃႈ ပိုၼ်ၽၢဝ်ႇယဝ်ႉ ၽၢႆႇတၢင်း NUG PDF ၶဝ်ၼႆႉၵေႃႈ ပိုၼ်ၽၢဝ်ႇယဝ်ႉဝႃႈ တေပေႃးဢဝ်ပၢင်တိုၵ်းၶၢဝ်းယၢဝ်းၼႆႉ မၼ်းတေႁဵတ်းႁႂ်ႈမိူင်းၶႄႇၼႆႉ ၶိုၼ်းၽိုၼ်ႉၶိုၼ်း၊ မိူင်းၶႄႇၼႆႉ တေပၼ်ႁႅင်းသိုၵ်းမၢၼ်ႈ၊ ရတ်ႉသျႃးတေပၼ်ႁႅင်းသိုၵ်းမၢၼ်ႈၼႆ တၢင်ႇမိူင်းၼႆႉ တေပၼ်ႁႅင်းသိုၵ်းမၢၼ်ႈၼႆ မၼ်းတေထူပ်းတၢင်းယၢပ်ႇ ၼႂ်းၵၢၼ်တိုၵ်းၶၢဝ်းယၢဝ်းတၢင်းၼႃႈၼႆ။ တႄႇဝႃႈ PDF ၶဝ်ၸိူဝ်းၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းၼႆႉ ႁႂ်ႈပေႃးတိုၵ်းယဝ်ႉ ၼႂ်းပီ 2025 ၼႆၵၼ်ၼႆ ၶဝ်ၵေႃႈဝႃႈဝႆႉၸိူင်ႉၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈ ပွၵ်ႈဝႅတ်ႈဢၢႆႈငိူဝ်ႈၼႆၵမ်းၶႃႈၼႃႈ။ ဢေႃႈၶႃႈ ပွၵ်ႈဝႆႉယဝ်ႉၶႃႈ ဢၢႆႈဢမ်ႇလၵ်ႉလီၼၼ်ႉၼႃႇ ႁဝ်းပွၵ်ႈဝႆႉယဝ်ႉ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းဝႃႈ လၢႆးႁဵတ်းသၢင်ႈၶွင်သိုၵ်းမၢၼ်ႈ ဢၼ်ပဵၼ်ယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းမုင်ႈမွင်းသုင်သုတ်းၼၼ်ႉ မၼ်းမုင်ႈမွင်း တႃႇတေလိူၵ်ႈတင်ႈၼေႃႈ၊ တႃႇတေလိူၵ်ႈတင်ႈသေလႄႈ ဢဝ်လွင်ႈလိူၵ်ႈတင်ႈၼႆႉမႃး ဢဝ်လွင်ႈၵၢၼ်လိူၵ်ႈတင်ႈၼႆႉမႃးပဵၼ်ၶေႃႈဢၢင်ႈဝႃႈ ႁဝ်းလိူၵ်ႈတင်ႈမႃး လူၺ်ႈသဵင်ၵၢင်ၸႂ်ၵူၼ်းမိူင်းယဝ်ႉ။ ဢၼ်ႁဝ်းမႃးၼႆႉၵေႃႈ မၼ်းၽဵင်ႇပဵင်းပဵၼ်ထမ်းဢဝ် တီႈႁဝ်းမႃးတင်ႈပၢင်လိူၵ်ႈတင်ႈႁေ ၵူၼ်းမိူင်းၵေႃႈယွမ်းႁပ်ႉႁဝ်းယဝ်ႉၼႆ ၶဝ်ၶႂ်ႈ မႃးၼႆႉ ၶႂ်ႈယိူင်ႈၸိူင်ႉႁိုဝ်လႃႇၼႆ ၶႂ်ႈယိူင်ႈလွၵ်းလၢႆးတီႈမိူင်းထႆးၼႆႉ ယၢမ်ႈႁဵတ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၸွမ်ၽွင်းလူင်လုင်းတူႇ မိူဝ်ႈပီ 2557 ၶႃႈၼေႃႈ၊ ပီ พ.ศ. ပီသႃႇသၼႃႇၼႃႇၶႃႈၼႃႇ။ ၸွမ်ၽွင်းလူင်လုင်းတူႇ တၢင်းမိူင်းထႆးၼႆႉ မၼ်းၸဝ်ႈယိုတ်းဢမ်းၼၢတ်ႈယဝ်ႉၵေႃႈ ၶၢဝ်းတၢင်း 8 ပီၼေႃႈ၊ ယိုတ်းဢမ်းၼၢတ်ႈယဝ်ႉၵေႃႈ ၶိုၼ်း ၼႂ်းပေႃးထိုင် 4 ပီမႃး ၶိုၼ်းလိူၵ်ႈတင်ႈ၊ ပေႃးလိူၵ်ႈတင်ႈမႃးၼႆ ၵမ်းၼႆႉပွင်ႇဝႃႈ ဢၼ်ႁဝ်းယိုတ်းဢမ်းၼၢတ်ႈၼၼ်ႉ မၼ်းႁၢႆလၢႆၵႂႃႇယဝ်ႉ။ ၵမ်းၼႆႉ မၼ်းတေပဵၼ် ယွၼ်ႉပိူဝ်ႈၵူၼ်းမိူင်း ၶဝ်ႈမႃးလိူၵ်ႈတင်ႈဢဝ် ၵျိူၵ်ႈပႃႇတီႇလႂ် ၵျိူၵ်ႈၵေႃႉလႂ်ၵေႃႈ လိူၵ်ႈၶဝ်ႈမႃး ယႃႇပဵၼ်တူဝ်တႅၼ်းၵူၼ်းမိူင်းဢဝ်ၼႆ။ တႄႇဝႃႈ မႃးယူႇထႅင်ႈပဵၼ် 8 ပီၼေႃႈ၊ တင်း ဢၼ်ယိုတ်းဢမ်းၼၢတ်ႈ 4 ပီ မႃးလိူၵ်ႈတင်ႈထႅင်ႈႁေၵေႃႈ 4 ပီၵေႃႈ ပဵၼ်ဢဝ် 8 ပီၶႃႈၼေႃႈ ၸွမ်ၽွင်းလူင်လုင်းတူႇ။ မိူဝ်ႈၼၼ်ႉၼႆႉ လုင်းတူႇၼႆႉ ႁဵတ်းႁႂ်ႈမိူင်းထႆးၼႆႉ ၵတ်းယဵၼ်လႄႈ လွင်ႈၵၢၼ်ဝၢၼ်ႈၵၢၼ်မိူင်း ဢၼ်ၼႄၵၢင်ၸႂ်တေႃႇၵၼ် ဝႃႈၸိူင်ႉၼႆၵေႃႈ မၼ်းလူတ်းလူင်း ဢေႇလူင်းတႄႉတႄႉၵေႃႈ ႁဵတ်းႁႂ်ႈမိူင်းထႆးၼႆႉ ၶိုၼ်းငမ်းယဵၼ်ၵႂႃႇလႆႈငၢႆႈငၢႆႈ ယဝ်ႉၵေႃႈ ႁဵတ်းႁႂ်ႈၸၢတ်ႈၸိုင်ႈလုမ်ႈၾႃႉၶဝ်ၼႆႉ ၶိုၼ်းယွမ်းႁပ်ႉလႆႈမိူင်းထႆးၶႃႈၼေႃႈ။ ဢၼ်ၼႆႉပဵၼ်လွၵ်းလၢႆးတီႈဢၼ် မိူင်းထႆးယိုတ်းဢမ်းၼၢတ်ႈသေလႄႈ ဢမ်ႇမီးၵူၼ်းမၢတ်ႇၵူၼ်းတၢႆၼႃႇ မီးၵူၼ်းတူၵ်းၶွၵ်ႈၵူၺ်းၼႃႇ မီးၵူၼ်းတၢႆ မီးၵူၼ်းၸဵပ်း။ ႁဵတ်းၼၼ်သေလႄႈ ၸွမ်ၽွင်းလူင်လုင်းတူႇ မႃးယိုတ်းဢမ်းၼၢတ်ႈယဝ်ႉၵေႃႈ ဝၢႆးမႃးၶိုၼ်းၶၢႆးဢႃႇၼႃႇပၼ်ပႃႇတီႇၵၢၼ်မိူင်း လိူၵ်ႈတင်ႈၵၼ်ၶိုၼ်းၼႆႉ ႁဵတ်းႁႂ်ႈမိူင်းထႆးၼႆႉ ၶိုၼ်းလႆႈမႃး ၸွမ်ၽွင်းလူင်ၵေႃႉမႂ်ႇၶႃႈၼေႃႈ။ ႁဵတ်းၼၼ်သေလႄႈ ႁဵတ်းႁႂ်ႈဝၢၼ်ႈမိူင်းထႆးၼႆႉ ၵတ်းယဵၼ်ၼေႃႈ။ ၵမ်းၼႆႉ မၢၼ်ႈၵေႃႈ မၼ်းၶႂ်ႈဢဝ်လွၵ်းလၢႆးဢၼ်ၼႆႉ ၶႂ်ႈဢဝ်လွၵ်းလၢႆးမိူင်းထႆးၼႆႉ ႁဵတ်းၵေႃႈ ၵမ်းၼႆႉ မၢၼ်ႈၼႆႉ မၼ်းတေႁိုဝ်လႃႇၼႆ ပေႃးဝႃႈမၼ်းလိူၵ်ႈတင်ႈၶိုၼ်ႈမႃးၼႆ မၼ်းတေႁွင်ႉဢဝ်ပႃႇတီႇ လၢႆလၢႆပႃႇတီႇ ၶဝ်ႈၵႂႃႇယူႇႁူမ်ႈမၼ်းသေလႄႈ ၵေႃႇတင်ႈလူင်ပွင်ၸိုင်ႈ။ သိုၵ်းမၢၼ်ႈၼႆႉ တေထွႆဢွၵ်ႇမႃး ယဝ်ႉၵေႃႈ ဢဝ်ပႃႇတီႇ USDP ပႃႇတီႇသင်ႇသီႇ ဢၼ်ပဵၼ်တူဝ်တႅၼ်းသိုၵ်းမၢၼ်ႈၼၼ်ႉ ၶဝ်ႈယူႇတႅၼ်း။ သိုၵ်းမၢၼ်ႈသမ်ႉ တေမႃးဢဝ်တီႈယူႇ ၵၢၼ်ဢုပ်ႉပိူင်ႇႁူမ်ႇလူမ်ႈ ယဝ်ႉၵေႃႈ ၵၢၼ်လႅၼ်လိၼ်ၶႃႈၼေႃႈ။ သိုၵ်းမၢၼ်ႈၼၼ်ႉ တေမႃးပုၼ်ႈၽွၼ်းဢၼ်ၼၼ်ႉ။ ၵမ်းၼႆႉ ၵၢၼ်မိူင်းၼႂ်းမိူင်း ၵပ်းသိုပ်ႇ ၸုမ်းၼိုင်ႈလႄႈၸုမ်းၼိုင်ႈ မိူင်းၼိုင်ႈလႄႈမိူင်းၼိုင်ႈၼၼ်ႉ တေဢဝ်ပုၼ်ႈၽွၼ်း တေဢဝ်ယုၵ်ႉပၼ်ပုၼ်ႈၽွၼ်း ပႃႇတီႇ USDP ပႃႇတီႇသင်ႇသီႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႆၵမ်းၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႆၵမ်းၼႆႉ ၶဝ်သမ်ႉဝႃႈ ၶဝ်သမ်ႉဝႃႈ ပေႃးဝႃႈႁဵတ်းၼႆသေလႄႈ သိုၵ်းမၢၼ်ႈၵေႃႈ ယွမ်းထွႆယဝ်ႉၼႃႇ။ မိူၼ်ၸိူင်ႉၼင်ႇ ၸုမ်းဢၼ်လုၵ်ႉၽိုၼ်ႉတိုၵ်းတေႃးၸိူဝ်းၼၼ်ႉၵေႃႈ တေမၵ်းမၼ်ႈဝႃႈ ပဵၼ်ၸုမ်းၵေႃႇၵၢၼ်ႁၢႆႉၵႂႃႇ။ ယဝ်ႉၵေႃႈ တေႁွင်ႉဢဝ်ပႃႇတီႇ လၢႆလၢႆပႃႇတီႇ ၸိူဝ်းဢၼ်ၽွမ်ႉ တေပႆၸွမ်းသဵၼ်ႈတၢင်း ဢၼ်သိုၵ်းမၢၼ်ႈဝၢင်းၽႅၼ်ၼၼ်ႉ ယဝ်ႉၵေႃႈ ၼႄၼႃႈၼႄတႃဝႃႈ ႁဝ်းလိူၵ်ႈတင်ႈလႆႈယဝ်ႉၼႃႇ။ ဢၼ်လွၵ်းလၢႆးႁဵတ်း မၢၼ်ႈႁဵတ်းယူႇၼႆႉၼႆႉ မၼ်းမိူၼ်ၼင်ႇ ၵူႈမိူင်းမိူင်းၶဝ်ႁဵတ်းၵၼ်ယူႇၼႃႇ။ လၢႆလၢႆမိူင်းၶဝ်ၵေႃႈ ႁဵတ်းၸိူင်ႉၼၼ်ၵူၺ်း။ မိူၼ်ၸိူင်ႉၼင်ႇ ႁဝ်းယူႇၵူႈတႅၼ်း ရတ်ႉသျႃးၵေႃႈ မီးလွင်ႈလိူၵ်ႈတင်ႈ။ ၵူၺ်းၵႃႈဝႃႈ တႃႇတေလိူၵ်ႈတင်ႈၼၼ်ႉၼႆ ရတ်ႉသျႃးၼႆႉ ၶဝ်ဝၢင်းၽႅၼ်ဝႆႉမူတ်းယဝ်ႉ ဝႃႈတေဢဝ်ပႃႇတီႇလႂ်ၶဝ်ႈမႃး တေဢဝ်ၸုမ်းလႂ်ၶဝ်ႈမႃးၼႃႇ ၶဝ်ဝၢင်းၽႅၼ်ဝႆႉမူတ်းယဝ်ႉၼႃႇ။ မိူၼ်ၸိူင်ႉၼင်ႇ တူႇရၵီႇၵေႃႈ ပဵၼ်မိူင်းတီႇမူဝ်ႇၶရေႇသီႇၶႃႈၼႃႇ၊ ပဵၼ်မိူင်းတီႇမူဝ်ႇၶရေႇသီႇ မိူင်းလွတ်ႈလႅဝ်းၵွၼ်းၶေႃၵေႃႈ လိူၵ်ႈတင်ႈၵေႃႈ ၵူၺ်းၵႃႈဝႃႈ ဢၼ်ပဵၼ်ပရထႃးၼႃးထိပေႃးတီး ၶွင်တူႇရၵီႇၼၼ်ႉ မၼ်းၵေႃႈဝၢင်းၽႅၼ်ဝႆႉမူတ်းယဝ်ႉၼႃႇ။ ၼင်ႇႁိုဝ်ၵေႃႉလႂ် တီႈမၼ်းတေမႃးႁူမ်ႈၵၼ်ၵေႃႇတင်ႈလူင်ပွင်ၸိုင်ႈ လိူၵ်ႈတင်ႈ ၼင်ႇႁိုဝ်တေပေႉၼၼ်ႉ ႁဵတ်းၸိူင်ႉႁိုဝ်ၼႆ ဝၢင်းၽႅၼ်ဝႆႉမူတ်းယဝ်ႉၼႃႇ။ ၵူၺ်းၵႃႈ ၵမ်းလိုၼ်းမႃးၵေႃႈ လႆႈတင်ႈယွမ်းႁပ်ႉလုမ်ႈၾႃႉ။ မိူၼ်ၸိူင်ႉၼင်ႇ ဢိတ်ႇသရေးၶဝ်ၵေႃႈမိူၼ်ၵၼ်၊ ဢိတ်ႇသရေးၶဝ်ၵေႃႈမီးလွင်ႈလိူၵ်ႈတင်ႈ။ ၵူၺ်းၵႃႈ လိူၵ်ႈတင်ႈဢႃႈၼႆ ၵေႃႉဢၼ်မီးဢႃႇၼႃႇ ၵေႃႉဢၼ်ပဵၼ်လူင်ပွင်ၸိုင်ႈဝႆႉၼၼ်ႉ ဝၢင်းၽႅၼ်ဝႆႉမူတ်းယဝ်ႉ။ ၵူၺ်းၵႃႈ ၼင်ႇႁိုဝ်တေပဵၼ်ၽၢႆႇပေႉသေလႄႈ မီးၶႂၢမ်းၶျွပ်ႈထမ်းၼေႃႈ မီးလွင်ႈမၢၼ်ႇမႅၼ်ႈၸွမ်းပိူင်တြႃး ဢၼ်ၸၢတ်ႈၸိုင်ႈလုမ်ႈၾႃႉၶဝ် လၢႆလၢႆမိူင်းႁဵတ်းၵၼ်ယူႇၼၼ်ႉၼႆႉ ၶဝ်လႆႈဝၢင်းၽႅၼ်ဝႆႉၸိူင်ႉၼႆၶႃႈၼႃႇ။ မိူင်းထႆးၵေႃႈပဵၼ်ၸိူင်ႉၼၼ်၊ မိူင်းထႆးၵေႃႈမိူၼ်ၸိူင်ႉၼၼ်။ ႁဝ်းၶႃႈမႃးတူၺ်း ၸွမ်ၽွင်းလူင်လုင်းတူႇၵေႃႈ ဝၢင်းၽႅၼ်ၼႆႉလူင်းၵႂႃႇ ၼင်ႇႁိုဝ်ပိူၼ်ႈတေဢမ်ႇၸၢင်ႈတၢင်းၽိတ်း ဢဝ်ၵူၼ်းၸိူဝ်းၼၼ်ႉၶဝ်ႈမႃးၸိူင်ႉၼၼ်ၵေႃႈ ၵူၼ်းမၼ်းမႃးပွႆႇသႂ်ႇၼေႃႈ။ တေႃႇႁႂ်ႈပဵၼ်ၽၢႆႇလိူၵ်ႈတင်ႈပေႉၵေႃႈ ဢမ်ႇလႆႈၶိုၼ်ႈမႃးပဵၼ်ၽူႈၼမ်းဝၢၼ်ႈမိူင်း။ ၵမ်းၼႆႉႁမ်ႉ ပေႃးဝႃႈၶဝ်လိူၵ်ႈတင်ႈပေႉ ၶဝ်လႆႈဢဝ် ၶဝ်လႆႈတင်ႈလူင်ပွင်ၸိုင်ႈၼႆ ပေႃးၶဝ်တင်ႈ ဢမ်ႇပေႉၵေႃႈ ၶဝ်တင်ႈလူင်ပွင်ၸိုင်ႈလႆႈ ယွၼ်ႉပိူဝ်ႈႁၢင်ႈၼႆ ယွၼ်ႉပိူဝ်ႈၶဝ်ဝၢင်းၽႅၼ်ၵူၼ်းၶဝ်ဝႆႉၶႃႈၼေႃႈ။ ဢၼ်ၼႆႉ တူဝ်တႅၵ်ႈတူဝ်ယၢင်ႇမၼ်း မိူင်းထႆးၶဝ်ၵေႃႈႁဵတ်းၵၼ်။ သိုၵ်းမၢၼ်ႈၼႆႉ မၼ်းၶႂ်ႈ ပေႃးဢဝ်ၵၢၼ်သိုၵ်းၵႂႃႇတေႃႇသူႈတၢင်းလဵဝ်ၼႆ သိုၵ်းမၢၼ်ႈၼႆႉ မီးတႄႉလူမ်ႉၵပ်းလူမ်ႉၵႂႃႇၼႃႇ။ မၼ်းသိုၵ်းမၢၼ်ႈၼႆႉ တေမိူၼ်ႁိုဝ်လႃႇၼႆ ႁဝ်းတေယုၵ်ႉၼႄတူဝ်တႅၵ်ႈမၼ်းဝႃႈ ပေႃးဢဝ်ၵၢၼ်တေႃႇသူႈတၢင်းၵၢၼ်သိုၵ်းမဵဝ်းလဵဝ်ၵူၺ်းတႄႉ သိုၵ်းမၢၼ်ႈၼႆႉ တေမိူၼ်ၸိူင်ႉၼင်ႇ ပႃႇသျႃး ဢႃႇဢႃႇသၢတ်ႈ တေမိူၼ်ၸိူင်ႉၼင်ႇ ဢႃႇမၢတ်ႉ ၵႃႇတႃႇၾီႇ ၼင်ႇႁိုဝ်ၽၢႆႇဢႃႇၼႃႇၼၼ်ႉၵေႃႈ တေဢမ်ႇႁတ်းသၢၼ်ၶတ်းတေႃႇလူင်ပွင်ၸိုင်ႈမိူင်းၶႄႇ။ ဢၼ်ၼႆႉပဵၼ်ၽႅၼ်ၵၢၼ်လွၵ်းလၢႆးလဵၼ်ႈၵၢၼ်မိူင်းၶွင်မိူင်းၶႄႇ။ တႃႇမိူင်းၶႄႇၼႆႉ ၵၢၼ်လုၵ်ႉၽိုၼ်ႉတေႃႇသူႈဝႃႈၼၼ်ႉ မၼ်းတေလႆႈမီးၼိုင်ႈၼႆႉ ငိုၼ်းၼေႃႈ။ ပေႃးမီးငိုၼ်းၵေႃႈ မီးဢူၺ်းလီၼၼ်ႉၶႃႈၼေႃႈ၊ မီးငိုၼ်းၵေႃႈ မီးႁႅင်း မီးဢႃႇၼႃႇ။ ၵေႃႈၼႆ မီးငိုၼ်းၵေႃႈ မႂ်ႇပေႃးၼႃႇ။ ၼႂ်းၶၢဝ်းယၢမ်းပၢင်တိုၵ်းၼႃႇ ၼႆ မီးငိုၼ်းသေတႃႉ ပေႃးဢမ်ႇမီးၶဝ်ႈၵိၼ်ၼႆ မၼ်းပေႉပိူၼ်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ႈၵေႃႈလူဝ်ႇမီး ငိုၼ်းၵေႃႈလူဝ်ႇမီး။ ၶဝ်ႁွင်ႉဝႃႈ သပဵင်းၶႃႈၼေႃႈ။ သပဵင်းၼႆႉ မၢႆထိုင်ဝႃႈ ၶူဝ်းၶွင်တႃႇတေၸႂ်ႉၼႂ်းပၢင်တိုၵ်းၶဝ် ၶိူင်ႈၵွင်ႈၵၢင်ႇၼႆႉ ၶဝ်ႈၼမ်ႉတၢင်းၵိၼ်ၼႆႉ ငိုၼ်းတွင်းၼႆႉ ဢၼ်သၢမ်မဵဝ်းၼႆႉ မၼ်းၶၢတ်ႇဢၼ်ၼၼ်ႉဢမ်ႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႆႉ ၶႄႇၼႆႉ ၶႂ်ႈပဵၼ်မႁႃႇဢမ်းၼၢတ်ႈတၢင်းၵၢၼ်သိုၵ်း၊ ၶႂ်ႈပဵၼ်မႁႃႇဢမ်းၼၢတ်ႈတၢင်းၵၢၼ်ငိုၼ်း၊ ယဝ်ႉၵေႃႈ ၶႂ်ႈပဵၼ်မႁႃႇဢမ်းၼၢတ်ႈတၢင်းၵၢၼ်ၵိၼ်ယမ်ႉ။ ပေႃးၶဝ်ၶႂ်ႈလႆႈသၢမ်ဢၼ်ၼႆႉၼႆ ၶဝ်တေလႆႈႁိုဝ်ၼႆ ၶဝ်တေလႆႈပွႆႇႁႂ်ႈမိူင်းလုၵ်ႈၼၼ်ႉသုၵ်ႉသၵ်ႉ။ ပေႃးမိူင်းၼၼ်ႉသုၵ်ႉသၵ်ႉၼႆ မၼ်းဢမ်ႇတၼ်းၵႂႃႇတၢင်ႇမိူင်းဢႃႈ၊ မၼ်းဢမ်ႇတၼ်းၵႂႃႇတူၺ်းၽႂ်၊ မၼ်းဢမ်ႇတၼ်းၵႂႃႇၸွႆႈၽႂ်၊ ၽႂ်ၵေႃႈဢမ်ႇတၼ်းမႃးၸွႆႈမၼ်း၊ မၼ်းတေၵုမ်ႇမၢင်ဢၼ်ၼႆႉလႄႈၼႃႇ။ ႁဝ်းယုတ်းႁူဝ်တႅၵ်ႈမၼ်း မိူင်းတီႈဢၼ်ၽိတ်းၵၼ်ၸိူဝ်းၼၼ်ႉၼႆ လႅၼ်ႈႁႃၶႄႇလႄႈၼႃႇ၊ လႅၼ်ႈႁႃၶႄႇ။ ပေႃးလႅၼ်ႈႁႃၶႄႇၵေႃႈ ၶႄႇၼၼ်ႉၵေႃႈၸွႆႈ၊ ၸွႆႈၼႆႉ မၼ်းဢမ်ႇၸႂ်ႈၸွႆႈလၢႆၶႃႈၼႃႇ။ ပေႃးႁဝ်းၸွႆႈသူၼႆ ႁဝ်းလႆႈသင်ၼႃႇ။ တီႈသုတ်းမၼ်းၼႆႉ မၼ်းတေထၢမ်ၸိူင်ႉၼႆ။ ပေႃးဝႃႈၶဝ်လႆႈၵေႃႈ ၶဝ်တေ ပေႃးၶဝ်လႆႈၵေႃႈ ၸွင်ႇမၼ်းၵိုင်ႇတၢၼ်ႇတီႈၶဝ်တေမႃးလူင်းတိုၵ်းလၢင်း။ ပေႃးမၼ်းၵိုင်ႇတၢၼ်ႇၼႆ ၶဝ်တေႁဵတ်းဢႃႈၼႃႇ။ ၶႄႇၼႆႉ မၼ်းဢမ်ႇႁဵတ်းၸိူင်ႉႁိုဝ်လႃႇၼႆ လူင်ပွင်ၸိုင်ႈၶႄႇလႆႈဝႃႈ ၼႂ်းမိူင်းၶဝ်ၼႆႉ ၵၢၼ်ၵူတ်ႉၵၢၼ်ၵူင် ၵၢၼ်လွၵ်ႇၵၢၼ်လႅၼ်ဢၼ်ၼႆႉ ၶဝ်ပၼ်တၢမ်ႇတၢႆလႆႈ။ ၵမ်းၼႆႉ ၵူၼ်းၶဝ်ၼၼ်ႉ ပဵၼ်ၵူၼ်းမီးပိင်ႇၺႃႇ ၵူၼ်းမီးၼမ်ႉၵတ်ႉၼႆႉ ယူႇၸိူဝ်းၼၼ်ႉ ယူႇၸူဝ်ႈ ယူႇၽၢႆႇတႂ်ႈဢႃႇၼႃႇၼၼ်ႉ မၼ်းၶၢမ်ႇလႆႈ၊ မၼ်းတေဢွၵ်ႇမႃးႁႃႁဵတ်းၵိၼ်။ ဢၼ်ၵိူတ်ႇၶိုၼ်ႈ